လုၵႃႇ ဢၶၢၼ်းလူင် 22။ ၵမ်းၼၼ်ႉ ပွႆးၵိၼ်ၶဝ်ႈမုၼ်း ဢၼ်ဢမ်ႇသႂ်ႇၸိူဝ်ႉပႅင်ႈ ဢၼ်ဝႃႈ ပွႆးပသၶႃႇၼၼ်ႉ ၸမ်မႃးယဝ်ႉလႄႈ ယိၵ်ႈပရေႃးႁဵၵ်ႈလူင်ၶဝ် တင်း သြႃႇမေႃၵျၢမ်းထမ်ႇမ တင်းလၢႆ လွမ်ၸၢမ်ႇႁႃၼႄးလၢႆး ဢၼ်တၵ်းဢဝ်ၸဝ်ႈယေႇသု တၢႆယူႇဢေႃႈ။ ႁဵတ်းသင်လႄႈ လွမ်ၸၢမ်ႇႁႃၼႄးလၢႆးယူႇ ဝႃႈၼႆၸမ်ႉ ၶဝ်ၵူဝ်ၵူၼ်းတင်းလၢႆဢေႃႈ။ မိူဝ်ႈၼၼ်ႉ မႃႇၼၢတ်ႈၶဝ်ႈၵႃႈၼႂ်းတူဝ်ယုတႃႉ ဢၼ်မီးၸိုဝ်ႈထႅင်ႈဢၼ်ၼိုင်ႈဝႃႈ ဢိသၵရိဢုတ်ႈ ၵေႃႉဢၼ်ၶဝ်ႈပႃးၼႂ်း တပႄးၸဝ်ႈ 12 ၵေႃႉၼၼ်ႉဢေႃႈ။ မၼ်းဢွၵ်ႇၵႂႃႇၸူးတီႈ ယိၵ်ႈပရေႃးႁဵၵ်ႈလူင်ၶဝ် တင်းႁူဝ်ၼႃႈၵူၼ်းသိုၵ်း ဢၼ်ပႂ်ႉၵျွင်းပိၵ်ႈမၢၼ်ႇၸဝ်ႈတင်းလၢႆသေယဝ်ႉ ဢုပ်ႇၵုမ်ၶိုင်ႁႃ လွင်ႈဢၼ်တၵ်းလႆႈဢဝ် ၸဝ်ႈယေႇသု ဢၢပ်ႈၼႂ်းမိုဝ်းၶဝ် ၸိူဝ်ႉၼင်ႇႁိုဝ်ၼၼ်ႉဢေႃႈ။ ၶဝ်ၵေႃႈ ၸူမ်းၼႃႇလႄႈ ဝႆႉၵတိဝႃႈ တႃႇတေပၼ်ငိုၼ်းတီႈမၼ်းဢေႃႈ။ မၼ်းၵေႃႈ ၽွမ်ႉၸႂ်ယဝ်ႉလႄႈ ၸင်ႇၸၢမ်ႇႁႃဢၶိင်ႇဢၼ် သင်ႇထုၵ်ႇပုၼ်ႈတႃႇတေလွမ်ဢဝ် မၼ်းၸဝ်ႈဢၢပ်ႈပၼ်ၶဝ် တီႈဢၼ်ဢမ်ႇမီးၵူၼ်းၸုတုမ်ၵၼ်ၼၼ်ႉဢေႃႈ။ ၼႂ်းၸူဝ်ႈပွႆးၵိၼ်ၶဝ်ႈမုၼ်း ဢၼ်ဢမ်ႇသႂ်ႇၸိူဝ်ႉပႅင်ႈၼၼ်ႉ မိူဝ်ႈဢၼ်ထိုင်ဝၼ်းဢၼ် တၵ်းႁႅမ်သူဝ်းဢွၼ်ႇ ပသၶႃႇၼၼ်ႉၸိုင် ၸဝ်ႈယေႇသု ပွႆႇၸႂ်ႉပေတရု ဢိၵ်ႇတင်း ယေႃးႁၢၼ်ႇလႄႈဝႃႈ၊ သူၵႂႃႇမႄးႁႅၼ်းပွႆးပသၶႃႇ ပုၼ်ႈႁဝ်းတၵ်းၵိၼ်တႃႉ ဝႃႈၼင်ႇၼႆဢေႃႈ။ ၶဝ်ၵေႃႈ လဝ်ႈထၢမ်လႄႈဝႃႈ၊ ၸဝ်ႈႁဝ်းၶႂ်ႈႁႂ်ႈႁဝ်းၶႃႈ ၵႂႃႇမႄးႁႅၼ်းၵႃႈတီႈလႂ်ၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ထွမ်ႇတႃႉ၊ မိူဝ်ႈဢၼ်သူၶဝ်ႈဝဵင်းၵႂႃႇယူႇၼၼ်ႉ ၵူၼ်းဢၼ်တဵင်ႇမေႃႈၼမ်ႉယူႇၵႃႈၼိူဝ်ႁူဝ်မၼ်းၼၼ်ႉ ၵေႃႉၼိုင်ႈ တၵ်းႁူပ်ႉထူပ်းသူဢေႃႈ။ ၸွမ်းမၼ်းၶဝ်ႈၵႂႃႇၵႃႈၼႂ်းႁိူၼ်းဢၼ် မၼ်းၶဝ်ႈၵႂႃႇၼၼ်ႉသေယဝ်ႉ လၢတ်ႈတီႈၸဝ်ႈႁိူၼ်းလႄႈဝႃႈ၊ သြႃႇသင်ႇလၢတ်ႈမႃးတီႈမႂ်းလႄႈဝႃႈ၊ လုၵ်ႈဢၼ်ၵဝ်တင်းတပႄးၵဝ်ၸိူဝ်းၼႆႉ တၵ်းလႆႈၵိၼ်ပွႆးပသၶႃႇၼၼ်ႉ မီးၵႃႈလႂ် ဝႃႈၼႆတႃႉ။ ၵေႃႉၼၼ်ႉတၵ်းၼႄပၼ် လုၵ်ႈလူင်ႁၢၼ်ႉၼိူဝ် ဢၼ်ႁၢင်ႈၶိူင်ႈဝႆႉၼၼ်ႉဢေႃႈ။ မႄးႁႅၼ်းဝႆႉၵႃႈတီႈၼၼ်ႈတႃႉ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉၵႂႃႇလႄႈ ထူပ်းႁၼ်လွင်ႈၵႃႈမီးတင်းသဵင်ႈတင်းလူင် ၵႃႈဢၼ်ၸဝ်ႈယေႇသု သင်ႇလၢတ်ႈၵႂႃႇၼၼ်ႉလႄႈ မႄးႁႅၼ်းပွႆးပသၶႃႇဝႆႉဢေႃႈ။ မိူဝ်ႈဢၼ်ၶိင်ႇမၼ်းထိုင်ၼၼ်ႉ ၸဝ်ႈယေႇသု ၼင်ႈယူႇၵႃႈတီႈၽိူၼ်တီႈၵိၼ် လူၺ်ႈၵၼ်တင်းတမၢၼ်ႇၸဝ်ႈတင်းလၢႆလႄႈ လၢတ်ႈဝႃႈ၊ ၸူဝ်ႈဢၼ်ၵဝ်ဢမ်ႇပႆႇလႆႈၶၢမ်ႇ တုၵ်ႉၶဝေႇတၼႃႇၼႆႉ ၵဝ်မီးၸႂ်ဢၼ်ၶႂ်ႈၵိၼ်ပွႆးပသၶႃႇၼႆႉ လူၺ်ႈၵၼ်တင်းသူၼႃႇလူင်လၢင်ဢေႃႈ။ ၵဝ်ဝႃႈတီႈသူၸမ်ႉ၊ ၵဝ်တၵ်းဢမ်ႇၵိၼ်ပွႆးၼႆႉထႅင်ႈ တေႃႇထိုင်ႁွတ်ႈပွႆးၼႆႉ လႆႈဢွင်ႇမႅင်ႇယဝ်ႉတူဝ်ႈ ၵႃႈၼႂ်းမိူင်းၽြႃးပဵၼ်ၸဝ်ႈပုၼ်ႉဢေႃႈ ဝႃႈၼင်ႇၼႆယဝ်ႉၸင်ႇ မၼ်းၸဝ်ႈဢဝ်ၵွၵ်းလႄႈ ယွင်ႈယေႃးၵျေးၸူးၸဝ်ႈသေယဝ်ႉ လၢတ်ႈလႄႈဝႃႈ၊ ဢဝ်ၵွၵ်းၼႆႉသေယဝ်ႉ မႅင်ႇပၼ်တီႈသူၼင်ႇၵၼ်ၵၼ်တႃႉ။ ၵဝ်ဝႃႈတီႈသူၸမ်ႉ၊ ၵဝ်တၵ်းဢမ်ႇၵိၼ်ၼမ်ႉမၢၵ်ႇၸပိတ်ႈၼႆႉထႅင်ႈ တေႃႇထိုင်ႁွတ်ႈမိူင်းၽြႃးပဵၼ်ၸဝ်ႈ ႁွတ်ႈမႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈဢဝ်ၶဝ်ႈမုၼ်းလႄႈ ယွင်ႈယေႃးၵျေးၸူးၸဝ်ႈသေယဝ်ႉ ဝိတ်းၶဝ်ႈမုၼ်းလႄႈ မႅင်ႇပၼ်ၶဝ်သေလႄႈ လၢတ်ႈဝႃႈ၊ ၶဝ်ႈမုၼ်းၼႆႉၸမ်ႉ ပဵၼ်တူဝ်ၵဝ် ဢၼ်ၸုၼ်ႉပၼ်သူဢေႃႈ။ ပုၼ်ႈဢၼ်တၵ်းၶုၵ်းၸႂ်လႆႈၶႆႈၸႂ်ထူပ်းၵဝ်ၸိုင် ဢွၼ်ၵၼ်ႁဵတ်းၸိူဝ်ႉၼင်ႇၼႆတႃႉ ဝႃႈၼင်ႇၼႆဢေႃႈ။ မိူၼ်ၸိူဝ်ႉၼင်ႇၼၼ် ၵိၼ်ၶဝ်ႈၶမ်ႈသေယဝ်ႉ ၵွၵ်းၵေႃႈ မၼ်းၸဝ်ႈဢဝ်ပၼ်တီႈၶဝ်လႄႈ လၢတ်ႈဝႃႈ၊ ၵွၵ်းၼႆႉၸမ်ႉ ပဵၼ်ပတိၺိၺ်ႇတြႃးဢၼ်မႂ်ႇ ဢၼ်ဢဝ်တင်းလိူတ်ႈၵဝ် တွၵ်ႇၸုမ်ႈဝႆႉယဝ်ႉလႄႈ ထွၵ်ႇလႆပုၼ်ႈသူဢေႃႈ။ ၼႂ်းဝႃႈၼၼ်သေၵေႃႈ တူၺ်းလူး၊ ၵေႃႉဢၼ်ဢဝ်ၵဝ်ဢၢပ်ႈၼၼ်ႉ မီးၵႃႈတီႈၽိူၼ်ၼႆႉ လူၺ်ႈၵၼ်တင်းၵဝ်ဢေႃႈ။ လုၵ်ႈၵူၼ်း တၵ်းလႆႈတၢႆၸွမ်းၵႃႈၼင်ႇဢၼ် ၽြႃးပဵၼ်ၸဝ်ႈမၵ်းၶၼ်းဝႆႉၼၼ်ႉ မႅၼ်ႈသေၵေႃႈ ၵေႃႉဢၼ်ဢဝ်လုၵ်ႈၵူၼ်းဢၢပ်ႈၼၼ်ႉ တေမီးဢမင်ႇၵလႃႇဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶဝ်ၼင်ႇၵၼ်ၵၼ် တွင်ႈထၢမ်ၵၼ် လွင်ႈဢၼ်ၼႂ်းၶဝ် တေပဵၼ်ၵေႃႉလႂ် တၵ်းႁဵတ်းၸိူဝ်ႉၼင်ႇၼၼ်ၼၼ်ႉဢေႃႈ။ ၵႃႈၼႂ်းတမၢၼ်ႇၸဝ်ႈၼင်ႇၵၼ်ၵၼ် မီးတၢင်းဢၼ်တွပ်ႇထဵင်ၵၼ် လူၺ်ႈလွင်ႈဢၼ် ၼႂ်းၶဝ်ၼၼ်ႉ ၵေႃႉလႂ် တၵ်းယိင်ႈၶႅၼ်းယႂ်ႇမျၢတ်ႈသေပိူၼ်ႈယူႇလႄႈ ၸဝ်ႈယေႇသု လၢတ်ႈတီႈၶဝ်လႄႈဝႃႈ၊ ၶုၼ်ႁေႃၶမ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၶဝ် မီးဢႃႇၼႃႇၵႃႈၼိူဝ်ၵူၼ်းၶဝ်၊ ဢိၵ်ႇတင်း ၶုၼ်ဢၼ်လႆႈဢုပ်ႉပိူင်ႇတင်းလၢႆ လႆႈၶၢမ်ႇတၢင်းဢၼ်ပိူၼ်ႈႁွင်ႉဝႃႈ ၸဝ်ႈၵျေးၸူးဢေႃႈ။ ၵူၺ်းၵႃႈ ပုၼ်ႈသူၸိုင် ဢမ်ႇၸႂ်ႈၸိူဝ်ႉၼင်ႇၼၼ်။ ၼႂ်းသူၼႆႉ ၵေႃႉဢၼ်ႁဵတ်းၵူၼ်းလူင်ပိူၼ်ႈၼၼ်ႉ မၼ်းတၵ်းလႆႈပဵၼ်ၸိူဝ်ႉၼင်ႇၵူၼ်းဢွၼ်ႇဢေႃႈ။ ၵေႃႉဢၼ်ပဵၼ်ၵူၼ်းၵႄႇၵူၼ်းႁူဝ်ပိူၼ်ႈၼၼ်ႉ တၵ်းလႆႈပဵၼ်ၸိူဝ်ႉၼင်ႇၵူၼ်းၸႂ်ႉၵူၼ်းသွႆပိူၼ်ႈဢေႃႈ။ ၵေႃႉလႂ်ယိင်ႈၶႅၼ်းယႂ်ႇမျၢတ်ႈ၊ ၵေႃႉဢၼ်ၼင်ႈၵိၼ်ၼၼ်ႉ ယိင်ႈၶႅၼ်းယႂ်ႇမျၢတ်ႈႁိုဝ်း၊ ၵေႃႉဢၼ်ႁဵတ်းလဵင်ႉႁဵတ်းလူၼၼ်ႉ ယိင်ႈၶႅၼ်းယႂ်ႇမျၢတ်ႈႁိုဝ်း။ ၵေႃႉဢၼ်ၼင်ႈၵိၼ်ၼၼ်ႉ ယိင်ႈၶႅၼ်းယႂ်ႇမျၢတ်ႈၸႂ်ႈတႄႉယဝ်ႉ။ ၵူၺ်းၵႃႈ ၵဝ်ပဵၼ်ၸိူဝ်ႉၼင်ႇ ၵေႃႉဢၼ်ႁဵတ်းလဵင်ႉႁဵတ်းလူ ၵႃႈၼႂ်းသူၼႆႉဢေႃႈ။ သူပဵၼ်ၶဝ်ၸိူဝ်းဢၼ် ႁူမ်ႈလူၺ်ႈၵၼ်တင်းၵဝ်ယူႇၶိူဝ်းၶိူဝ်း ၼႂ်းမိူဝ်ႈဢၼ်ၵဝ်လႆႈၶၢမ်ႇတၢင်းဢၼ် ၸၢမ်းတူၺ်းယႃႉယုၵ်ႉၼမ်ၼႃႇၼၼ်ႉဢေႃႈ။ ၸိူဝ်ႉၼင်ႇဢၼ်ပေႃႈၸဝ်ႈၵဝ် ပၼ်ဢၶႂၢင်ႉဢႃႇၼႃႇ ဢၼ်ဢုပ်ႉပိူင်ႇတီႈၵဝ်ၼၼ်ႉ၊ ၵဝ်ၵေႃႈ တၵ်းဢဝ်ဢၶႂၢင်ႉဢႃႇၼႃႇ ဢၼ်မိူၼ်မိူၼ်ၵၼ် တင်းၵဝ်ၼၼ်ႉ ပၼ်တီႈသူဢေႃႈ။ သူတေလႆႈၼင်ႈလႄႈ ၵိၼ်သူတ်ႉၵႃႈတီႈၽိူၼ်ၵဝ် ၵႃႈၼႂ်းမိူင်းၵဝ်၊ ဢိၵ်ႇတင်း သူတၵ်းလႆႈၼင်ႈၵႃႈၼိူဝ်ပလၢင်ႇတြႃး ႁႂ်ႈလႆႈဢုပ်ႉပိူင်ႇၵႃႈၼိူဝ်ၵူၼ်းဢိသရေး 12 မဵဝ်းၼၼ်ႉဢေႃႈ။ သိမုၼ်ႇဢိူၺ်း၊ သိမုၼ်ႇဢိူၺ်း၊ ထွမ်ႇလူး၊ ၸႃႇတၢၼ်ႇလႆႈဢၶႂၢင်ႉဢၼ် ၸႅတ်ႈတူၺ်းၸၢမ်းတူၺ်းသူ တင်းသဵင်ႈတင်းလူင်၊ ႁႂ်ႈလႆႈၽႄဢဝ်ၵူၼ်းလီ ဢွၵ်ႇသေၵႃႈၼႂ်းၵူၼ်းႁၢႆႉၵူၼ်းမိူၵ်ႈ၊ မိူၼ်ၸိူဝ်ႉၼင်ႇ ၸဝ်ႈႁႆႈၸဝ်ႈၼႃး ၽတ်းဢဝ်ၶဝ်ႈပိူၵ်ႇဢွၵ်ႇသေႁမ်းၵႅပ်ႇၼၼ်ႉယဝ်ႉလႄႈ။ သိမုၼ်ႇဢိူၺ်း၊ ၵဝ်သူးတွင်းပုၼ်ႈမႂ်း ပုၼ်ႈလွင်ႈၼင်ႇႁိုဝ် တၢင်းယုမ်ႇမၢတ်ႈမႂ်း တၵ်းဢမ်ႇလူႉၼၼ်ႉယူႇဢေႃႈ။ မိူဝ်ႈဢၼ်မႂ်းၶိုၼ်းမႃးၸူးၵႃႈတီႈၵဝ်ၸိုင်၊ မႂ်းတၵ်းလႆႈပၼ်ဢဵၼ်ပၼ်ႁႅင်း တီႈပီႈၼွင်ႉမႂ်းတင်းလၢႆဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၶိုၼ်းလဝ်ႈလၢတ်ႈလႄႈဝႃႈ၊ ၸဝ်ႈႁဝ်း၊ ၼင်ႇႁိုဝ်တၵ်းတူၵ်းထွင်ႇလူၺ်ႈၵၼ်တင်းၸဝ်ႈႁဝ်းလၢႆ၊ တၵ်းတၢႆၸွမ်းၸဝ်ႈႁဝ်းလၢႆၼၼ်ႉၸိုင်၊ ၵဝ်ၶႃႈတၼ်းဝႆႉယဝ်ႉတီႈၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈဝႃႈ၊ ပေႇတရုဢိူၺ်း၊ ၵဝ်ဝႃႈတီႈမႂ်းၸမ်ႉ၊ ၼႂ်းၶိုၼ်းၼႆႉ ၸူဝ်ႈဢၼ်ၵႆႇယင်းဢမ်ႇပႆႇၶၼ်ၼၼ်ႉၸိုင်၊ မႂ်းတၵ်းထဵင်ပႅတ်ႈၵဝ် ထူၼ်ႈထိုင်သၢမ်ပွၵ်ႈဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုသမ်ႉ ထၢမ်ၶဝ်လႄႈဝႃႈ၊ မိူဝ်ႈဢၼ်ၵဝ်ဢမ်ႇႁႂ်ႈသူပႃးထူင်ငိုၼ်းထူင်ပႃး ၶႅပ်းတိၼ်သေလႄႈ ပွႆႇၸႂ်ႉသူၵႂႃႇၵမ်းဢွၼ်တၢင်းၼၼ်ႉ ၸွင်ႇသူလူဝ်ႇထႅင်ႈသေၸိူဝ်ႉသေပိူင်ႁိုဝ်း။ ဝႃႈၼႆလႄႈ ၶဝ်ဢွၼ်ၵၼ်ၶိုၼ်းလဝ်ႈလၢတ်ႈလႄႈဝႃႈ၊ ဢမ်ႇလူဝ်ႇၵႃႈသင်ထႅင်ႈၶႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈလၢတ်ႈလႄႈဝႃႈ၊ ၵမ်းၼႆႉၸိုင် ၵေႃႉဢၼ်မီးထူင်ငိုၼ်းဢမ်ႇၼၼ်ၵေႃႈ ၵေႃႉဢၼ်မီးထူင်ပႃးၼၼ်ႉ ႁႂ်ႈဢဝ်ပႃးၸွမ်းတႃႉ။ ၵေႃႉဢၼ်ဢမ်ႇမီးလႅဝ်းၼၼ်ႉ ႁႂ်ႈမၼ်းၶၢႆသိူဝ်ႈၶူဝ်းမၼ်းလႄႈ သိုဝ်ႉဝႆႉမၢၵ်ႈၼိုင်ႈတႃႉ။ ၵဝ်ဝႃႈတီႈသူၸမ်ႉ၊ ၼႂ်းၵျၢမ်းလိၵ်ႈမီးဝႆႉလႄႈဝႃႈ၊ ၸဝ်ႈၼၼ်ႉၸမ်ႉ ပိူၼ်ႈမၢတ်ႈၶဝ်ပႃးၼႂ်းၵူၼ်းဢၼ်ဢမ်ႇတြႃးဢေႃႈ ဝႃႈၼင်ႇၼႆၼၼ်ႉ တၵ်းပီႉၸုမ်ႇၵႃႈတီႈၵဝ်တေႃႇလဵဝ်ၼႆႉယဝ်ႉ။ တၢင်းဢၼ်တႅမ်ႈဝႆႉလွင်ႈၵဝ်ၸိုင် ပဵၼ်မႃးယူႇယဝ်ႉဢေႃႈ။ ဝႃႈၼင်ႇၼႆဢေႃႈ။ ၶဝ်ၵေႃႈလဝ်ႈလၢတ်ႈလႄႈဝႃႈ၊ တူၺ်းၶႃႈလူးၸဝ်ႈ၊ ႁဝ်းၶႃႈမီးလႅဝ်းသွင်မၢၵ်ႈၶႃႈဢေႃႈ။ ဝႃႈၼင်ႇၼႆလႄႈ မၼ်းၸဝ်ႈဝႃႈ၊ ပေႃးယဝ်ႉ။ ဝႃႈၼင်ႇၼႆဢေႃႈ။ လိုၼ်းၼၼ်ႉ ၸဝ်ႈယေႇသု ဢွၵ်ႇဝဵင်းၵႂႃႇၸူးၵႃႈတီႈလွႆသၼ်ႇလူၼ်ႇ ၵႃႈၼင်ႇဢၼ်မၼ်းၸဝ်ႈယၢမ်ႈၵႂႃႇသေႇသေႇၼၼ်ႉလႄႈ တပႄးၸဝ်ႈတင်းလၢႆၵေႃႈ ၸွမ်းၵႂႃႇဢေႃႈ။ မိူဝ်ႈဢၼ်မၼ်းၸဝ်ႈ ႁွတ်ႈထိုင်ၵႂႃႇၵႃႈတီႈၼၼ်ႉၸိုင် မၼ်းၸဝ်ႈလၢတ်ႈတီႈၶဝ်လႄႈဝႃႈ၊ ၼင်ႇႁိုဝ်သူ တၵ်းဢမ်ႇလွင်ႈဢမ်ႇၸွမ်းၵႂႃႇ ၼႂ်းတၢင်းဢၼ်ၸူဝ်းၵႂႃႇၼႂ်းဢပျတ်ႈၸိုင် ဢွၼ်ၵၼ်သူးတွင်းတႃႉ၊ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၸင်ႇ ၽၢတ်ႇသေၵႃႈတီႈၶဝ်ၵႂႃႇ ယၢၼ်သေၸူဝ်ႈမၢၵ်ႇႁိၼ်ဝိတ်ႉၼိုင်ႈလႄႈ ၶုပ်ႉၶဝ်ႇသေယဝ်ႉ သူးတွင်းလႄႈဝႃႈ၊ ပေႃႈၸဝ်ႈတီႈၶႃႈ၊ ပေႃးၸဝ်ႈႁဝ်းမီးဢလူဝ်ႇၸိုင် ႁႂ်ႈၵွၵ်းၼႆႉ ပိူင်ႈၵႂႃႇသေၵႃႈတီႈၶႃႈၸဝ်ႈသေၵမ်းၶႃႈ။ ၼႂ်းဝႃႈၼၼ်သေၵေႃႈ ယႃႇႁႂ်ႈပဵၼ်ၸွမ်းဢလူဝ်ႇၶႃႈၸဝ်ႈလႄႈ ႁႂ်ႈပဵၼ်ၸွမ်းဢလူဝ်ႇၸဝ်ႈႁဝ်းသေၵမ်းတီႈၶႃႈ၊ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်ပႃးၼိုင်ႈ ပေႃႇမႃး ပၼ်ဢဵင်ပၼ်ႁႅင်းမၼ်းၸဝ်ႈဢေႃႈ။ မၼ်းၸဝ်ႈၶၢမ်ႇဝေႇတၼႃႇၼမ်ၼႃႇလႄႈ ယဵင်ႈၶႅၼ်းၶတ်းၸႂ်ၵျူဝ်းၸႃး သူးတွင်းယူႇ။ ထၢမ်ပေႃးႁိူဝ်ႇမၼ်းၸဝ်ႈ ပဵၼ်မိူၼ်ၸိူဝ်ႉၼင်ႇယွတ်ႇလိူတ်ႈ ယွတ်ႇတူၵ်းၵႃႈၼိူဝ်လိၼ်ၼၼ်ႉဢေႃႈ။ လုၵ်ႉသေၵႃႈတီႈဢၼ်သူးတွင်းၼၼ်ႉ မၼ်းၸဝ်ႈၶိုၼ်းမႃးၸူးတီႈတပႄးၸဝ်ႈၸိူဝ်းၼၼ်ႉလႄႈ ထူပ်းႁၼ်ၶဝ်ၼွၼ်းလပ်းယူႇ ၵွပ်ႈပိူဝ်ႈၶဝ်ၸႂ်လူႉႁႅင်းဢူၼ်ႈၼႃႇၼၼ်ႉဢေႃႈ။ မၼ်းၸဝ်ႈၸင်ႇလၢတ်ႈတီႈၶဝ်လႄႈဝႃႈ၊ သူၼွၼ်းလပ်းယူႇႁဵတ်းသင်။ လုၵ်ႉလႄႈ ဢွၼ်ၵၼ်သူးတွင်းပုၼ်ႈလွင်ႈၼင်ႇႁိုဝ် သူတၵ်းဢမ်ႇလွင်ႈဢမ်ႇၸွမ်းၵႂႃႇ ၼႂ်းတၢင်းဢၼ် ၸူဝ်းၵႂႃႇၵႃႈၼႂ်းဢပျတ်ႈၼၼ်ႉတႃႉ၊ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၸဝ်ႈယေႇသု ယင်းတိုၵ်ႉလၢတ်ႈၸိူဝ်ႉၼင်ႇၼၼ်ယူႇၼၼ်ႉ ၵူၼ်းၸုမ်းၼိုင်ႈ ႁွတ်ႈမႃးလႄႈ ယုတႃႉ ဢၼ်ၶဝ်ႈပႃးၼႂ်းတပႄးၸဝ်ႈ 12 ၵေႃႉၼၼ်ႉ ဢွၼ်ႁူဝ်ၶဝ်မႃးဢေႃႈ။ မၼ်းၵႂႃႇၸူးၸဝ်ႈယေႇသု ႁႂ်ႈလႆႈတၵ်ႉလၢတ်ႈလႄႈ ၼူမ်ဢေႃႈ။ ၵူၺ်းၵႃႈ ၸဝ်ႈယေႇသု လၢတ်ႈလႄႈဝႃႈ၊ ယုတႃႉဢိူၺ်း၊ မႂ်းဢဝ်တၢင်းဢၼ်ၼူမ်လႄႈ ဢၢပ်ႈလုၵ်ႈၵူၼ်းႁိုဝ်၊ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်တပႄးၸဝ်ႈ ဢၼ်မီးလူၺ်ႈၵၼ်တင်းမၼ်းၸဝ်ႈၸိူဝ်းၼၼ်ႉ ႁူႉႁၼ်လွင်ႈတၢင်းဢၼ်တၵ်းပဵၼ်မႃးၼၼ်ႉလႄႈ ၶဝ်လဝ်ႈထၢမ်လႄႈဝႃႈ၊ ၸဝ်ႈႁဝ်း၊ ႁဝ်းၶႃႈတၵ်းလႆႈဢဝ်လႅဝ်းၽၼ်းၶႃႈႁိုဝ်။ မိူဝ်ႈဢၼ်ယင်းဝႃႈယူႇၼၼ်ႉ ၼႂ်းၶဝ်ၼၼ်ႉၵေႃႉၼိုင်ႈ ဢဝ်လႅဝ်းၽၼ်းၶႃႈ ၶုၼ်ယိၵ်ႈပရေႃးႁဵတ်ႈလႄႈ ဝၢၼ်ႇႁူမၼ်းၽၢႆႇၶႂႃ ၶၢတ်ႇတူၵ်းၵႂႃႇဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ယႃႇပေႁဵတ်းသင်ထႅင်ႈ၊ ဝႃႈၼင်ႇၼႆယဝ်ႉၸင်ႇ ဢဝ်မိုဝ်းတိူဝ်ႉသႂ်ႇဝၢၼ်ႇႁူမၼ်းၼၼ်ႉ ႁႂ်ႈၶိုၼ်းလီမႃးသေဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈလၢတ်ႈတီႈယိၵ်ႈပရေႃးႁဵတ်ႈလူင်လႂ်၊ ႁူဝ်ၼႃႈလုၵ်ႈသိုၵ်း ဢၼ်ပႂ်ႉၸွမ်းပိၵ်ႉမၢၼ်ႇၸဝ်ႈလႂ်၊ တင်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ်တင်းလၢႆ ၸိူဝ်းဢၼ်မႃးတီႉဢဝ်မၼ်းၸဝ်ႈၼၼ်ႉလႄႈဝႃႈ၊ ၸွင်ႇသူလူဝ်ႇလႆႈပႃးဢဝ်လႅဝ်း ဢိတ်ႇတင်း ၶွၼ်ႉလႄႈ မႃးတီႉဢဝ်ၵဝ် မိူၼ်ၸိူဝ်ႉၼင်ႇ သူတီႉဢဝ်ၵူၼ်းၸူၼ်ၼၼ်ႉႁိုဝ်။ မိူဝ်ႈဢၼ်ၵဝ်မီးယူႇလူၺ်ႈၵၼ်တင်းသူ ၼႂ်းၵျွင်းပိၵ်ႉမၢၼ်ႇၸဝ်ႈၵူႈဝၼ်းၼၼ်ႉၸိုင် သူဢမ်ႇႁႃတီႉဢဝ်ၵဝ်။ ၵမ်းၼႆႉ ပဵၼ်ၶိင်ႇသူယဝ်ႉ၊ ပဵၼ်ၶိင်ႇတၼ်းၶူဝ်းလပ်းသိင်ႇတၵ်းဢုပ်ႉပိူင်ႇယဝ်ႉ၊ ဝႃႈၼင်ႇၼႆဢေႃႈ။ ၶဝ်တီႉဢဝ်ၸဝ်ႈယေႇသု ဢဝ်ၵႂႃႇၵႃႈတီႈႁိူၼ်း ၶုၼ်ယိၵ်ႈပရေႃးႁဵတ်ႈၶဝ်လႄႈ ပေႇတရုၵေႃႈ ယူႇတီႈဢၼ်ႁၢင်ႇၵႆသေလႄႈ ၸွမ်းၵႂႃႇဢေႃႈ။ ပိူၼ်ႈသုမ်ၽၢႆးဢွမ်ႇ ၵႃႈၼႂ်းပၢင်ႇဝၢင်းႁိူၼ်းၼၼ်ႉယူႇလႄႈ ပေႇတရုၵေႃႈ ၵႂႃႇငွမ်ဢွမ်ႇၽႆး ၸွမ်းၼႂ်းၵႄႈပိူၼ်ႈဢေႃႈ။ မိူဝ်ႈၼၼ်ႉ သၢဝ်လုၵ်ႈၸၢင်ႈၵေႃႉၼိုင်ႈ ႁၼ်မၼ်းငွမ်ဢွမ်ႇၽႆးယူႇၼၼ်ႉသေယဝ်ႉ ယႅၵ်ႉတူၺ်းၼႃႈမၼ်းလီလီယဝ်ႉ ၸင်ႇလၢတ်ႈလႄႈဝႃႈ၊ ၵေႃႉၼႆႉ ပဵၼ်ၵူၼ်းဢၼ်ၸွမ်းယေႇသုၼၼ်ႉယဝ်ႉ၊ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ပေႇတရု ထဵင်ပႅတ်ႈလႄႈဝႃႈ၊ မႄႈယိင်းဢိူၺ်း၊ ၵဝ်ယင်းဢမ်ႇႁူႉၸၵ်းၵေႃႉၼၼ်ႉ၊ ဝႃႈၼင်ႇၼႆဢေႃႈ။ ဝၢႆးသေၼၼ်ႉ ထႅင်ႈၵမ်းၼိုင်ႈ မီးၵူၼ်းၵေႃႉၼိုင်ႈ တွင်းမၼ်းလႄႈ လၢတ်ႈဝႃႈ၊ မႂ်းၼႆႉ ၶဝ်ႈပႃးလူၺ်ႈၵႃႈၼႂ်းၶဝ်ဢေႃႈ၊ ဝႃႈၼင်ႇၼႆလႄႈ ပေႇတရု ၶိုၼ်းလၢတ်ႈလႄႈဝႃႈ၊ ၵူၼ်းၼႆႉဢိူၺ်း၊ ၵဝ်ဢမ်ႇပႃးၸွမ်းၼႂ်းၶဝ်ၵူၺ်း၊ ဝႃႈၼင်ႇၼႆဢေႃႈ။ လိုၼ်းၼၼ်ႉ ႁိုင်သေ 1 မွင်းယဝ်ႉၼၼ်ႉၸိုင် ၵူၼ်းတၢင်ႇၵေႃႉသမ်ႉ လၢတ်ႈတႄႉတႄႉဝႃႈဝႃႈလႄႈဝႃႈ၊ ၸႂ်ႈယဝ်ႉ၊ ၵေႃႉၼႆႉပဵၼ်ၵူၼ်းပႃးၸွမ်းမၼ်းတႄႉယဝ်ႉ၊ မၼ်းပဵၼ်ၵူၼ်းမိူင်းၵႃႇလိလေးဢေႃႈ၊ ဝႃႈၼင်ႇၼႆဢေႃႈ။ ပေႇတရုၶိုၼ်းလၢတ်ႈလႄဝႃႈ၊ ၶိင်းၼၢႆးဢိူၺ်း၊ မႂ်းလၢတ်ႈလွင်ႈသင် ၵဝ်ယင်းဢမ်ႇႁူႉ၊ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉၵမ်းလဵဝ် ယၢမ်းမိူဝ်ႈဢၼ်မၼ်းယင်းလၢတ်ႈယူႇၼၼ်ႉ ၵႆႇၵေႃႈၶၼ်ဢေႃႈ။ ၸဝ်ႈၽြႃးၵေႃႈ ဝၢႆႇတူၺ်းပေႇတရုလႄႈ မၼ်းၶုၵ်းၸႂ်လႆႈ ၶႆႈၸႂ်ထူပ်း ၵႂၢမ်းမၼ်းၸဝ်ႈဢၼ်ဝႃႈ၊ ၸူဝ်ႈဢၼ်ၵႆႇဢမ်ႇပႆႇၶၼ် ၼႂ်းၶိုၼ်းၼႆႉၼၼ်ႉ မႂ်းတေတွပ်ႇထဵင်ဝႃႈ မႂ်းဢမ်ႇႁူႉၸၵ်းၵဝ် ထူၼ်ႈထိုင်သၢမ်ပွၵ်ႈဢေႃႈ၊ ဝႃႈၼင်ႇၼႆၼၼ်ႉသေယဝ်ႉ မၼ်းဢွၵ်ႇသေ ၵႃႈတီႈၼၼ်ႈၵႂႃႇလႄႈ ႁွင်ႉႁႆႈထိုင်ၸႂ်ထိုင်ၶေႃးၼႃႇလူင်လၢင်ဢေႃႈ။ ၵူၼ်းၸိူဝ်းဢၼ်ပႂ်ႉထိင်းၸဝ်ႈယေႇသုၼၼ်ႉ ဢွၼ်ၵၼ်ႁဵတ်းပႅၵ်ႈႁဵတ်းၶူဝ် တီႈမၼ်းၸဝ်ႈသေလႄႈ ပေႃႉထုပ်ႉမၼ်းၸဝ်ႈဢေႃႈ။ ၶဝ်ဢဝ်ၽႃႈႁူမ်ႇၼႃႈမၼ်းၸဝ်ႈသေယဝ်ႉ ထၢမ်မၼ်းၸဝ်ႈလႄႈဝႃႈ၊ ၽူႈလႂ်ပေႃႉထုပ်ႉမႂ်း တၵ်ႉတူၺ်းလူး၊ ဝႃႈၼင်ႇၼႆဢေႃႈ။ လိူဝ်သေၼၼ်ႉ ၶဝ်လၢတ်ႈၵႂၢမ်းဢၼ်သႄႉသွမ်း ၼမ်ၼႃႇတီႈမၼ်းၸဝ်ႈဢေႃႈ။ မိူဝ်ႈဢၼ်မိူင်းလႅင်းမႃးၸိုင် ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်ၸူးၶဝ်လႂ်၊ ယိၵ်ႈပရေႃးႁဵတ်ႈလူင်ၶဝ်လႂ်၊ ဢိၵ်ႇတင်းသႃႇမေႃၵျၢမ်းထမ်ႇမႃႉတင်းလၢႆ ၸုတုမ်တိူင်ႇပၢင်ႇၵၼ်သေယဝ်ႉ ဢဝ်မၼ်းၸဝ်ႈၵႂႃႇၸူးတီႈလုမ်းလူင်ယဝ်ႉ ၸင်ႇလၢတ်ႈလႄႈဝႃႈ၊ မႂ်းၸႂ်ႈၸဝ်ႈၶရိၸ်ႈႁိုဝ်ႉ၊ မွၵ်ႇလၢတ်ႈႁဝ်းတႃႉ၊ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ပေႃးၵဝ်မွၵ်ႇလၢတ်ႈသူၸိုင် သူဢမ်ႇယုမ်ႇ၊ ပေႃးၵဝ်ထၢမ်သူၵေႃႈ သူဢမ်ႇၶိုၼ်းလၢတ်ႈ။ တႄႇၸႃႉဢဝ်မိူဝ်ႈလဵဝ်လႄႈ လုၵ်ႈၵူၼ်း တၵ်းၼင်ႈယူႇၵႃႈတီႈၽၢႆႇၶႂႃ ဢၼၼ်ႇတႃႉ တၼ်းၶူဝ်းၽြႃးပဵၼ်ၸဝ်ႈဢေႃႈ၊ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶဝ်ဢွၼ်ၵၼ်ထၢမ်လႄႈဝႃႈ၊ ပေႃးပဵၼ်ၼႆၸိုင် မႂ်းၸႂ်ႈလုၵ်ႈၽြႃးပဵၼ်ၸဝ်ႈႁိုဝ်ႉ၊ ဝႃႈၼင်ႇၼႆလႄႈ မၼ်းၸဝ်ႈၵေႃႈလၢတ်ႈဝႃႈ၊ သူလၢတ်ႈၸွမ်းၵႃႈၼင်ႇဢၼ်ၵဝ်ပဵၼ်ၼၼ်ႉဢေႃႈ၊ ဝႃႈၼင်ႇၼႆဢေႃႈ။ ၶဝ်ၵေႃႈလၢတ်ႈလႄႈဝႃႈ၊ ႁဝ်းဢမ်ႇလူဝ်ႇသၢၵ်ႈသေႇ တၢင်ႇၸိူဝ်ႉတၢင်ႇမဵဝ်းယဝ်ႉ၊ တူဝ်ႁဝ်းလႆႈငိၼ်းၵႂၢမ်းဢၼ်ဢွၵ်ႇသူပ်းမၼ်းယဝ်ႉ၊ ဝႃႈၼင်ႇၼႆဢေႃႈ။